လွၵ်ႉၾဵတ်ႉပိူၼ်ႈပႅတ်ႈသေ ပေႃးယဝ်ႉ ၵမ်းၼႆႉ ၶႂ်ႈပိုတ်ႇၶိုၼ်းၼႆ တေလႆႈႁဵတ်းႁိုဝ်ၼႆၶႃႈၼေႃႈ။ ၸွမ်းၼင်ႇၵႂၢမ်းထၢမ် ၼွင်ႉၵေႃႉၼႆႉထၢမ်မႃးၶႃႈၼေႃႈ ဝႃႈ ပေႃးလွၵ်ႉၾဵတ်ႉပိူၼ်ႈပႅတ်ႈယဝ်ႉ ၵမ်းၼႆႉ ႁဝ်းၶႂ်ႈပိုတ်ႇၶိုၼ်း တေလႆႈႁဵတ်းႁိုဝ်။ မိူဝ်ႈၼႆႉ သၢင်ႇမေႃတေမႃးႁဵတ်းၼႄ ဢွၼ်ၵၼ်တူၺ်းၸွမ်းၵၼ်ၶႃႈၼႃႈ။ ဢွၼ်တၢင်းသုတ်း ၶဝ်ႈၵႂႃႇတီႈၼႃႈၾဵတ်ႉႁဝ်းၵွၼ်ႇၼႆၶႃႈၼေႃႈ။ ပေႃးယဝ်ႉၵေႃႈ ၵႂႃႇတီႈပရူဝ်ႇၾၢႆႇႁဝ်းၶႃႈ။ ပေႃးယဝ်ႉၵေႃႈ ၵႂႃႇတီႈတင်ႈၶႃႈ ဢၼ်ၼႆႉၶႃႈၼႃႈ။ ၵူတ်းၶဝ်ႈၵႂႃႇၶႃႈ။ ပေႃးၶဝ်ႈၵႂႃႇယဝ်ႉၵေႃႈ လိူၼ်ႈၶိုၼ်ႈတၢင်းၼိူဝ်ၼႆၶႃႈၼေႃႈ။ ပေႃးလိူၼ်ႈၶိုၼ်ႈမႃး တေႁၼ်ဢၼ်ၼႆႉၶႃႈ ၵၢၼ်ပွၵ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႈ ဢၼ်ၶႃႈၸီႉၼႄၼႆႉၶႃႈ။ ၵူတ်းၶဝ်ႈၵႂႃႇတီႈၼႆႈၶႃႈ။ ပေႃးၵူတ်းၶဝ်ႈၵႂႃႇၵႃႈၼႆႉၵေႃႈ တေမီးႁၼ်လၢႆလၢႆၵေႃႉ ဢၼ်တီႈႁဝ်းလႆႈပွၵ်ႉလွၵ်ႉပႅတ်ႈၶဝ်ၼၼ်ႉၶႃႈၼႃႈၼေႃႈ။ ဢၼ်ၼႆႉၵေႃႈ ယဝ်ႉၵေႃႈမႃးၵူတ်းတီႈၼႆႈၶႃႈ လိူၵ်ႈပွၵ်ႉၼႆၶႃႈၼေႃႈ။ တေပဵၼ် ယဝ်ႉၵေႃႈၵူတ်းဢၼ်ၼႆႉထႅင်ႈၵမ်းၼိုင်ႈၶႃႈ။ ၵႃႈၼႆႉၵေႃႈယဝ်ႉၼႆၶႃႈၼေႃႈ။ ၵႃႈၼႆႉၵေႃႈ ပိုတ်ႇလွၵ်ႉၶဝ်လႆႈယဝ်ႉ ယဝ်ႉၵေႃႈ ႁဝ်းတေၵႂႃႇၶူၼ်ႉႁႃတူၺ်းၸိုဝ်ႈၶဝ်ၵေႃႈ ႁဝ်းတေႁၼ်ၶဝ်ယဝ်ႉ။ ဢမ်ႇဝႃႈၶဝ်တေၶူၼ်ႉႁႃၸိုဝ်ႈႁဝ်းၵေႃႈ ၶဝ်တေႁၼ်ႁဝ်းယဝ်ႉၼႆၶႃႈၼေႃႈ။ သူင်ႇၶေႃႈၵႂၢမ်းႁႃၵၼ်ၵေႃႈလႆႈယဝ်ႉၼႆၶႃႈ။ ၸၢမ်းႁဵတ်းတူၺ်းၶႃႈၼႃႈ ၵူႈၵေႃႉ။ ဢေႃႈၶႃႈ ၸၢမ်းႁဵတ်းတူၺ်းၵၼ်ၼႆၶႃႈၼေႃႈ။ သင်ဝႃႈႁဵတ်းလႆႈႁႃႉ ဢမ်ႇႁဵတ်းလႆႈႁႃႉၼႆၵေႃႈ ၶွမ်းမႅၼ်ႉဝႆႉပၼ်တၢင်းတႂ်ႈၼႆႉလႆႈယူႇၶႃႈ။ သင်ဝႃႈၶႂ်ႈႁူႉၶႂ်ႈမေႃလွင်ႈလႂ်သေ ပႆႇႁူႉပႆႇမေႃၼႆၵေႃႈ တွင်ႈထၢမ်ၵၼ်မႃးလႆႈယူႇၶႃႈ။ ၶွမ်းမႅၼ်ႉဝႆႉတၢင်းတႂ်ႈၼႆႉၶႃႈၼႃႈ။ ပေႃးသမ်ႉမေႃတၼ်း သမ်ႉမေႃတေမႃးႁဵတ်းၼႄၼႆၶႃႈ။